မၼ်းၸၢႆးၵေႃႈ ၸင်ႇလႆႈႁႂ်ႈလုၵ်ႈၼွင်ႉမၼ်း ယိုၼ်ႈပၼ်သဵၼ်ႈမၢႆဢၼ်ၼိုင်ႈယူႇယဝ်ႉ။ မိူဝ်ႈပေႃႈလုင်းၵေႃႉၼႆႉ လႆႈႁၼ်သဵၼ်ႈမၢႆၼၼ်ႉၵေႃႈ ပဵၼ်ဢၼ်တူၵ်းၸႂ်လူင်းၵႂႃႇၵမ်းလဵဝ်ယူႇယဝ်ႉ။ ယဝ်ႉၵေႃႈ ၸင်ႇလႆႈမႃးၽႃႇမိုဝ်းၶၢမ်ႈႁၼ်ၵႅမ်ႈမၼ်းၵမ်းလဵဝ်ယဝ်ႉ။ မႂ်းၵဝ်ၼႆႉ ၵဝ်တိုၵ်ႉၺႃးမႂ်းၵႆႈ ၵဝ်ၺႃးထႅင်ႈႁႃႉၼႆမႃး။ တီႈတႄႉမၼ်းၵေႃႈ တင်းသဵင်ႈတင်းမူတ်းၼႆႉ ပဵၼ်ႁွႆးမိုဝ်းသူၵူၺ်းလႄႈၼႄႇ။ ႁဝ်းတမ်းမီးဢသၢၵ်ႈယူႇယဝ်ႉ၊ သူတိုၵ်ႉႁၵ်ႉၶဝ်ယူႇ၊ ႁဝ်းဢမ်ႇႁၢင်ႈလီပဵင်းၶဝ်ႁႃႉ။ ပဵၼ်သင်လႄႈ တီႈၼႂ်းၸႂ်သူၼၼ်ႉ တွၼ်ႈမီးႁဝ်းသေပွၵ်ႈ။ ၵူၼ်းပဵၼ်လၢႆၸိူင်ႉၼင်ႇသူၼႆႉ မႃးတႅၵ်ႈၼိူင်းၵၼ်တင်းၶဝ် ဢမ်ႇၶိုင်တၢၼ်ႇၵၼ်သေဢိတ်း။ ယဝ်ႉၵေႃႈ မၼ်းၵေႃႈ ၸင်ႇလႆႈမႃးသင်ႇတီႈလုၵ်ႈၸၢႆးမၼ်းၼၼ်ႉဝႃႈ လုၵ်ႈၸၢႆးဢိူၺ်း ၽူႈယိင်းပႅတ်ႈလၢႆလူင်ၵေႃႉၼႆႉ မႂ်းၶႂ်ႈၶိုၼ်းႁိုဝ်ၵေႃႈ ႁဵတ်းယဝ်ႉလႃႈ ၵမ်ႇပႃႈႁၢင်ႈမႂ်းၸၢႆးဢိူၺ်း။ ႁမ်ႉပႅတ်ႈတင်းၸိူဝ်ႉတင်းၶိူဝ်းယဝ်ႉလႃႈ။ တွၼ်ႈတႃႇၸၢႆးသိူဝ်မၼ်းၵေႃႈ ၸင်ႇလႆႈသင်ႇလုၵ်ႈၼွင်ႉမၼ်းထႅင်ႈၵမ်းၼိုင်ႈ ဢၢႆႈ မႂ်းၶပ်ႉၶိုင်ပႅတ်ႈႁေလူး။ ဢေႃႈၶႃႈ ပေႃႈလဵင်ႉ ယႃႇပေမႆႈၸႂ်ၶႃႈ၊ ၶႃႈၼႆႉၵေႃႈ ၶပ်ႉၶိုင်ဝႆႉဢေႃႈၼႄႇ။ သူၼႆႉ ပဵၼ်လၢႆ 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 တင်းပေႃႈတင်းလုၵ်ႈမႃး။ ႁဵတ်းၼၼ်သေ မိူဝ်ႈမၼ်းၸၢႆးပွၵ်ႈမႃးတီႈႁူင်းၵၢၼ်ၼၼ်ႉ ယၢမ်းၼၼ်ႉ တႆးၵေႃႉဢၼ်ပဵၼ်မေႃယႃၼၼ်ႉ ၸင်ႇလႆႈမႃးႁႃမၼ်းၸၢႆး။ တႆးၵေႃႉ ပႂ်ႉယူႇလီသူၼႆႉ ပေႃးၶႂ်ႈၶႅမ်ႉၼႆ ၸူဝ်ႈၼင်ႇၼႆၼႄႇ။ သူဝူၼ်ႉၼမ်ၼႃႇ ပူၼ်ႉတီႈယူဝ်း ၸူဝ်ႈၶၢဝ်းယၢမ်းၼင်ႇၼႆၼႆႉ တႆးၵေႃႉဝႃႈ။ ပေႃးဢမ်ႇၶၢမ်ႇလႆႈလႃးလႃးၵေႃႈ ထၢမ်မေးၼၢင်းသူလႄႈ၊ မိူဝ်ႈၶဝ်ယူတ်းယႃသူၽွင်းယၢမ်းၼၼ်ႉၼၼ်ႉ ၶဝ်ႁဵတ်းၸိူင်ႉႁိုဝ်ၼႆၼၼ်ႉ။ လွင်ႈၼႆႉ ႁဝ်းဢမ်ႇပႆႇၶႂ်ႈလၢတ်ႈၼႄၶဝ်၊ ႁဝ်းၵူဝ်ဝႃႈ ၶဝ်လႆႈမႆႈၸႂ်ၸွမ်းႁဝ်းဢေႃႈ။ ပေႃးၸိူင်ႉၼၼ် သမ်ႉတေႁဵတ်းၸိူင်ႉႁိုဝ်လႃႇ၊ တေယူႇၵႂႃႇၸိူင်ႉၼႆၵူၺ်းဢေႃႈႁႃႉ။ မေႃယႃလူင်ဢၼ်ယူတ်းယႃပၼ်သူၼၼ်ႉၵေႃႈ ႁိုဝ်ပဵၼ်ၼႆ၊ ပိူဝ်ႈၼႆ ဢမ်ႇၸၢင်ႈယူတ်းယႃဝႃႈ လူဝ်ႇတၢႆၵူၺ်း။ ယႃႇပေမႆႈၸႂ်လွင်ႈၼႆႉ တႆးၵေႃႉ၊ မၼ်းတိုၼ်းႁၢႆယူႇၵႂႃႇ။ ဢိူဝ်ႈ တၢင်းလၢတ်ႈၼူၵ်ႉၼႆႉၵေႃႈ ဝႆႉတီႈမႂ်းယဝ်ႉဝႃႈ ၵဝ်ၵေႃႈဢမ်ႇၸၢင်ႈမႃးႁိုဝ်ၸွမ်းမႂ်းမႃး။ မေးၼၢင်းသူၼၼ်ႉ ပဵၼ်ၵူၼ်းဝၢၼ်ႈၼွၵ်ႈဢွၼ်ႇၵူၺ်း၊ ၶႂ်ႈႁဵတ်းၸိူင်ႉႁိုဝ် မီးယႃႈယႃၵတ်းၶႅၼ်ႇလူင်ၸိူင်ႉၼႆၼႆမႃး၊ လွင်ႈၼႆႉလီလွင်ႈဢၢမ်းတႄႉၼႆမႃး။ ယၢမ်းၼၼ်ႉ မၼ်းၸၢႆးၵေႃႈ မီးလွင်ႈထၢင်ႇထိူမ်တီႈၼိူဝ်ၼၢင်းသိူဝ်းမၼ်းဝႃႈ ၼၢင်းသိူဝ်းမၼ်းၼၼ်ႉ ပဵၼ်ၽႂ်လုၵ်ႉတီႈလႂ်မႃးၼႆၼၼ်ႉ။ မၼ်းၸၢႆးၵေႃႈ ၸင်ႇလႆႈသင်ႇႁႂ်ႈလုၵ်ႈၼွင်ႉမၼ်းၼၼ်ႉ ၸႅတ်ႈတူၺ်းဝႃႈ မေးၼၢင်းမၼ်းပဵၼ်ၽႂ်လုၵ်ႉတီႈလႂ်မႃးၼႆယဝ်ႉ။ ၼႆႉၼႆႉ ၸၢမ်းတူၺ်းလႄႈ ၸၢမ်းတူၺ်းလႄႈ။ ၵူၺ်းၵႃႈ ၸႅတ်ႈတူၺ်းၸိူင်ႉႁိုဝ်ၵေႃႈယဝ်ႉ ဢမ်ႇႁၼ်ပိုၼ်းၵႅပ်ႈတူဝ်မေးၼၢင်းမၼ်းသေဢိတ်း။ ပေႃးမႃးၸႅတ်ႈတူၺ်းပိုၼ်းၵႅပ်ႈတူဝ်ၶဝ်ၼႆႉ ဢမ်ႇႁၼ်လႃးလႃးၶႃႈဢေႃႈ။ မိူၼ်ႁၢင်ႈမီးလွင်ႈထုၵ်ႇပိၵ်ႉဝႆႉႁဵတ်းၼႆၶႃႈၼႆႉ။ သင်ဢမ်ႇတွၼ်ႉယမ်ၸႅတ်ႈတူၺ်းပိုၼ်းၵႅပ်ႈတူဝ်ၶဝ်သေပွၵ်ႈ ဝၼ်းမိူဝ်ႈၼႆႉ သမ်ႉၶႂ်ႈၸႅတ်ႈတူၺ်းလႃႇဢေႈ။ ၵဝ်ဝႃႈတႄႉ မႂ်းယႃႇပေမေႃးၼမ်ၼႃႇလႃႈ သုၵ်ႉသၵ်ႉၼႆ။ ဢိူဝ်ႈ ဢဝ်သူဝႃႈလႄႈ ပေႃးၼႆၵေႃႈ။